ႁႄႇလူဝ်ႇ ဢၢႆႈ မႂ်းၵႂႃႇလႄႇသၢဝ်။ ဢိူဝ်ႈ ၵဝ်ၶႂ်ႈဝႃႈၼႆ မႂ်းယူႇၵေႃႉလဵဝ် ၵဝ်ၶႂ်ႈငဝ်ငဝ်ဢႆႈၼႆ မႂ်းဝႃႈ။ ၵူၼ်းလၢင်ႉဝၢၼ်ႇ သၵ်းၶူဝ်းလႆႈၶူဝ်း မႂ်းမီးၼႆ သၢၵ်ႇၼမ်ႉၽိတ်ႉ ၵဝ်ၶႂ်ႈသႃႇဝႆႉ မႂ်းႁူႉဢႆႈ။ လီလီ။ ႁဝ်းတေၵႂႃႇလႄႇသၢဝ်ၼႆႉ ႁဝ်းလူဝ်ႇဢဝ်လူတ်ႉၶႅမ်ႉၶႅမ်ႉ ႁဝ်းၵႂႃႇ ႁဝ်းၵႂႃႇၶီႇလူတ်ႉပႅၼ်ႉ ၵႂႃႇႁပ်ႉမၼ်းၼႃႇ ပႂ်ႉႁိူၼ်းၼႃႇ။ ႁႃး ယင်း လူတ်ႉပႅၼ်ႉၵေႃႈ လူတ်ႉပႅတ်ႉၼႆႉ ယင်းဢႃႈ လူတ်ႉယင်းၵေႃႈ။ ဢၼ်တီႈလူတ်ႉၶႅမ်ႉၶႅမ်ႉၵႃႈၵၢင်ဢႃႈ ဢၼ်တီႈၵူၼ်းမီးပိူၼ်ႈၵႆႉၶီႇၵၼ်ၼၼ်ႉၼႃႇ မၼ်းႁူႉၸၵ်းဢႃႈ။ ဢေႃႈ ပိူၼ်ႈၼႆႉႁဵတ်းတႄႉၼႃႇ။ ဢၢႆႈ သၼုဢၢႆႈၶႃႈ ၵႂႃႇလႄႇသၢဝ်ဢၢႆႈ မႃး မႃး မႃး။ ႁဵတ်းၼႆၵႂႃႇ သၢၵ်ႇၼမ်ႉၽိတ်ႉၵေႃႈ ဢမ်ႇလႆႈသႂ်ႇ။ တေလႆႈၼွၵ်ႈၵမ်းမႂ်ႇ မိူဝ်ႈဢၢႆႈ ၵႂႃႇ ၵႂႃႇ။ တီႈလႂ်ဢႃႈ။ ၵႃႈၼႆႉၵေႃႈ ၵမ်းၼႃႇ ႁၢင်ႈၶႅမ်ႉၶႅမ်ႉၼႆႉၼႃႇ။ သၢဝ်ထၢင်ႇၶႄႇ ႁၢင်ႈၶႅမ်ႉၶႅမ်ႉၼႆႉ ငမ်းမႃးၵေႃႈ။ ဢၼ်လေႃႇတႄႉမႂ်းၵေႃႈ။ ႁဵတ်းၼႆၼႃႇ မိူဝ်ႈဝႃးၸိူင်ႉႁိုဝ်။ ႁၢႆႉ တွၼ်ႈႁၢင်ႈလီမႃး။ ႁဵတ်းၼႆ လဝ်ႈၼႆၵေႃႈ ၵႄႈလဝ်ႈဝၼ်း ၵႄႈလဝ်ႈဝၼ်းၵႂႃႇမႃး။ ဢၢႆႈပုၼ်ႈဝႆႉၼၼ်ႉၼႆႉ ထၢမ်ဢၢႆႈပုၼ်ႈၼေႃႈ။ ပုၼ်ႈဝႆႉမီးသွင်ၵေႃႉၼၼ်ႉမႃးဝႃႈ။ ၶႅမ်ႉမႃး။ ႁၢင်ႈၵေႃႉယူႇဢၢႆႈ။ ၵေႃႈဢုပ်ႇၼႄမႂ်းၼႃႇ။ မႂ်းပႆၼႆ ၵေႃႈလႆႈဢုပ်ႇၼႄမႂ်း။ ဢူဝ်ႇၶေႇ ဢူဝ်ႇၶေႇ။ ၼွင်ႉ ၼွင်ႉၶၢႆယၢင်ႇယူႇၼၼ်ႉၼွင်ႉဢႃႈ။ ၼွင်ႉၵူၼ်းလၢဝ်းၶၢႆယၢင်ႇယူႇၼၼ်ႉၼေႃႈ။ ဢေႃႈၶႃႈပီႈ မီးသင်ၶႃႈလႃႇ။ ပေႃးပီႈၵႂႃႇၸုၵ်းဢုပ်ႇလၢတ်ႈ ၼွင်ႉၸွမ်းတီႈႁိမ်းၶၢင်ႈၶၢင်ႈၼၼ်ႉတႄႉ ၸွင်ႇတေလႆႈႁႃႉၼွင်ႉဢႃႈ။ ဢေႃႈၶႃႈပီႈ ပေႃးပီႈဢမ်ႇမႃးၶူပ်းၼွင်ႉတႄႉ။ လူဝ်ႇသမ်ႉဝႃႈၸိူင်ႉၼၼ်ၼွင်ႉ ပီႈဢမ်ႇၶူပ်းၼွင်ႉလူး။ ပီႈၶႂ်ႈၽွၵ်ႈႁူးၼွင်ႉဢေႈ။ ၽိူဝ်ႇၶဝ်ၶွင်ယူႇ မႃးႁႃထၢမ်ၽွၵ်ႈႁူးၵၼ်ၼႃႇ။ ပီႈတေၽွၵ်ႈႁူးဢီႈသင်ၵေႃႈ။ ပီႈမႃးဢုပ်ႇၸွမ်းၼွင်ႉၼႆႉ ပီႈတေမႃးၽွၵ်ႈႁူးႁူဝ်ၼႆယဝ်ႉ။ ၶႂ်ႈမႃးၽွၵ်ႈႁူးမႄႈၼႃႇ မႂ်းတိုၵ်ႉမႃးထၢမ်ၵေႃႈထႅင်ႈ ထၢမ်ငိုဝ်ႉငိုဝ်ႉ။ ၼွင်ႉဢမ်ႇၸိုဝ်ႈသင်လႃႇၼွင်ႉ။ ပီႈမႃးဢုပ်ႇၸွမ်းၼွင်ႉၼႆႉ ပီႈဢမ်ႇႁူႉၸၵ်းၸိုဝ်ႈၼွင်ႉၼႆႉၼႃႇ။ ၼွင်ႉၸိုဝ်ႈၼွင်ႉလႅင်းဢေႃႈပီႈ။ ဢေႃႈ ၶႂ်ႈဝႃႈ ၼွင်ႉလႅင်းၵပ်းပီႈၸၢႆးသႃႇလူဝ်ႇ ႁဵတ်းၼႆၵေႃႈ ဝႃႈဝႃႈၼႆ။ ဢၢႆႈၵေႃႉ ယွၼ်းလၢႆးငႄႈ ယွၼ်းလၢႆးငႄႈ။ ပီႈတႄႉ တေဢၢၼ်းႁၵ်ႉၼွင်ႉယူႇၼႃႇ ပိူဝ်ႈၼွင်ႉ။ ဢၢႆႈၵေႃႉ ယွၼ်းလၢႆး ယွၼ်းလၢႆး။ ၵမ်းၼႆႉၵေႃႈ ၵွႆၶီႈမၼ်းယဝ်ႉၵဝ် ၵဝ်ပဵၼ်ၵူၼ်းၸူမ်းမႃးတႄႉတႄႉၼႃႇ။ ၵႂႃႇမိူဝ်းမႃး ၶဝ်သွင်ၵေႃႉ တေၶူပ်းၵၼ်ၶိုၼ်းယဝ်ႉ။ မႃး ၼွင်ႉ ပေႃးပီႈၶႂ်ႈလၢတ်ႈတေႃႇၼွင်ႉ ပီႈတေလႆႈႁဵတ်းၸိူင်ႉႁိုဝ်ၼွင်ႉ မိူဝ်ႈၼွင်ႉမိူဝ်းဝႃႈ။ ပေႃးၶႂ်ႈဢုပ်ႇတေႃႇတႆးၵေႃႉႁဝ်းၵေႃႈ မိူဝ်းယွၼ်းလၢႆးၵႃႈႁိူၼ်းလႄႈ။ ယွၼ်ႉမႂ်းၼႆႉ ၵဝ်ဢမ်ႇလႆႈလၢတ်ႈတေႃႇသၢဝ်ၼႆႉ မႃးယႃႉၵဝ်တိၵ်းတိၵ်းလူး။ လူး ဢေႈ။ တၢင်းၽိတ်းၵေႃႈ မီးတီႈၵဝ်ၼႆႉၵူၺ်း။ ယႃႇ ယႃႇ တူၺ်း လုၵ်ႉၵႂႃႇပႆ လူး ဢၢႆႈ လုၵ်ႉၵႂႃႇ ၼမ်ႉၼၵ်းႁူ ပႃႇထူဝ်ႇ ယႃႇ လုၵ်ႉ လုၵ်ႉ လူး 4-5 မဵတ်ႉ မႃး မႃးၵေႃႈ ၵႆ 3 မဵတ်ႉၼႃႇ။ လူး မီးလႄႈဝႃႈ ၸႂ်ႉၵေႃႈ မႃးယွၼ်းလၢႆးတီႈႁိူၼ်းၼႆႉ မီးလႄႈၼႃႇ။ ၼၼ်ႉၼႃႇ ၼၼ်ႉၼႃႇ။ ဢူဝ်ႈ ၼၼ်ႉၼႃႇ။ ဢေႃႈ ဢၢႆႈပိူၼ်ႈ ႁႃး မႂ်းၵေႃႈဝႆႉၸႂ်မႂ်း မႂ်းၵႂႃႇၵွၼ်ႇၼႃႇ။ ၵဝ်တေၵႂႃႇသိမ်းသွင်ပႆၼႃႇ။ ၵႂႃႇသိမ်းသွင်။ ၵႂႃႇသိမ်းသွင်။ ဢူဝ်ႇၶေႇ ၵဝ်တေယွၼ်းပႃးမႂ်းၼႃႇ။ ဢူဝ်ႇၶေႇ မႂ်းဢမ်ႇလူဝ်ႇမႆႈၸႂ်ၵဝ်ၼႃႇ။ ၵႂႃႇသိမ်းသွင်ၵွၼ်ႇၼႃႇ။ ဢူဝ်ႇၶေႇ ဢူဝ်ႇၶေႇ။ ၼွင်ႉၶဝ် ယင်းၵႃႈလိၼ်ႉၵႃႈလၢႆးသင်ယူႇၼႃႇ ၼွင်ႉၶဝ်သင်ၼၼ်ႉၼႃႇ။ ၵိၼ်ၶဝ်ႈယဝ်ႉပီႈ ၵိၼ်ၶဝ်ႈလႆႈၼွင်ႉၸႃႉ။ မႃးလႄႈ မႃးလႄႈ။ ဢူဝ်ႈ ယၢင်ႇၼၼ်ၼႃႇ ႁဵတ်းဝႃႈ မႃးယွၼ်းလၢႆးသၢဝ်ၵႃႈလၢႆးပိူၼ်ႈၼႃႇ။ ၵွႆၶီႈၶဝ်ဝႃႈ။